မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 26 လိူၼ်ထူၼ်ႈ 1 ပီ 2024 ၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ၶၢဝ်ႇငၢဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ လႄႈ ႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ဢၼ်ပႅၵ်ႇဢူၵ်းပႅၵ်ႇၸႂ်ဝႆႉၵေႃႈ ၶၢဝ်ႇၼႆႉ ဢၼ်ၼႆႉၵေႃႈ ယင်း BGF ၶႃႈ ၶၢတ်ႇဢွၵ်ႇပႅတ်ႈ ၶွင်သိုၵ်းမၢၼ်ႈသေၵေႃႈ တေဢၢၼ်းသိုၵ်းမၢၼ်ႈႁင်းၵူၺ်းၼႆၶႃႈ။ တပ်ႉသိုၵ်းယၢင်းၶႃႈၼႃႇ ဢၼ်ပဵၼ်တပ်ႉပႂ်ႉလႅၼ်လိၼ် BGF ဢၼ်ႁူမ်ႈႁွမ်းၸွမ်း ၶွင်သိုၵ်းမၢၼ်ႈၼၼ်ႉၶႃႈ လႆႈတတ်းဝႃႈ တေဢမ်ႇသိုပ်ႇဢဝ်လွင်ႈၵမ်ႉၸွႆႈတီႈ ၶွင်သိုၵ်းမၢၼ်ႈထႅင်ႈယဝ်ႉသေ တေၸုၵ်းမၢၼ်ႈၵႂႃႇႁင်းၵူၺ်းၼႆၶႃႈဢေႃႈ။ တပ်ႉသိုၵ်းယၢင်း ဢၼ်ပဵၼ်တပ်ႉပႂ်ႉလႅၼ်လိၼ် BGF ဢၼ်ၸွမ်သိုၵ်း သေႃးၶျိတ်ႉတူႇ ဢွၼ်ႇႁူဝ် ဢၼ်ႁပ်ႉဢဝ်ငိုၼ်းလိူၼ် လွင်ႈၸွႆႈထႅမ် ၶွင်သိုၵ်းမၢၼ်ႈသေၵေႃႈ တူင်ႉၼိုင်ယူႇၼႂ်းဢမ်းၼၢတ်ႈ ၶွင်သိုၵ်းမၢၼ်ႈမႃးၼၼ်ႉ ဢိင်ၼိူဝ်ၶေႃႈတုၵ်းယွၼ်း လုၵ်ႈတပ်ႉၾၢႆႇတႂ်ႈ တုၵ်းယွၼ်းဝႃႈ ၼင်ႇႁိုဝ် ယၢင်းတေႃႇယၢင်း တေဢမ်ႇလႆႈသိုပ်ႇပိုတ်းယိုဝ်း ႁႅမ်ၵၼ်ထႅင်ႈၼၼ်ႉ မီးၵၢင်ၸႂ်ၶႂ်ႈၶၢတ်ႇဢွၵ်ႇပႆ ဢမ်းၼၢတ်ႈၶွင်သိုၵ်းမၢၼ်ႈ ဢမ်ႇၶႂ်ႈႁပ်ႉဢဝ်လွင်ႈၵမ်ႉၸွႆႈတီႈ ၶွင်သိုၵ်းမၢၼ်ႈယဝ်ႉၼႆသေလႄႈ ယူႇတီႈၽူႈဢွၼ်ႁူဝ် သိုၵ်းယၢင်းတပ်ႉပႂ်ႉလႅၼ်လိၼ် BGF ၶဝ်ၼႆႉ ၸင်ႇလႆႈ တႅပ်းတတ်းတူၵ်းလူင်း တႃႇတေၶၢတ်ႇဢွၵ်ႇ ၶွင်သိုၵ်းမၢၼ်ႈၼႆၶႃႈ။ ဢိင်ၼိူဝ်ၶေႃႈတူၵ်းလူင်းၼၼ်ႉသေၵေႃႈ ၼႆႉ တႄႇဢဝ်ၼႂ်းဝၼ်းထီႉ 21 လိူၼ်ထူၼ်ႈ 1 ပီ 2024 ၼၼ်ႉ တပ်ႉသိုၵ်းယၢင်းတပ်ႉပႂ်ႉလႅၼ်လိၼ် BGF ဢၼ်လႆႈၵႂႃႇတူင်ႉၼိုင်ၸွမ်း ၶွင်သိုၵ်းမၢၼ်ႈ ၸွမ်းပိုၼ်ႉတီႈ လႆႈၼႃႈလိၼ်သိုၵ်း ၵူႈတီႈတီႈၼၼ်ႉ လႆႈဢွၼ်ၵၼ်ထွႆထွၼ်ဢွၵ်ႇၶိုၼ်း တီႈငဝ်ႈငုၼ်းသိုၵ်းယၢင်း တီႈဝဵင်းလူင်မျႃႉဝတီႇၼၼ်ႉယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈသိုၵ်းယၢင်း တပ်ႉပႂ်ႉလႅၼ်လိၼ် တူၵ်းလူင်း တႃႇတေၶၢတ်ႇဢွၵ်ႇတီႈ ၶွင်သိုၵ်းမၢၼ်ႈၼႆႉသေၵေႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 ပီ 2024 ၼၼ်ႉ တႅမ်ႈၸွမ်တိၵ်းသိုၵ်းမၢၼ်ႈၶႃႈၼေႃႈ ဢၼ်ပဵၼ် ၸွမ်သိုၵ်းလူင် သူဝ်းဝိၼ်းၶႃႈ လႆႈဢွၵ်ႇၶၢဝ်းတၢင်း မိူဝ်းႁူပ်ႉထူပ်း သူၼ်းတုမ်ၶိုၼ်း ၽူႈဢွၼ်ႁူဝ် သိုၵ်းယၢင်း BGF တပ်ႉပႂ်ႉလႅၼ်လိၼ် တီႈဝဵင်းၽႃဢၢၼ်ႇ မိူင်းယၢင်းၼၼ်ႉၵေႃႈ ဢမ်ႇမီးလွင်ႈဢွင်ႇမၢၼ်ၶႃႈ။ ယူႇတီႈသိုၵ်းယၢင်း တပ်ႉပႂ်ႉလႅၼ်လိၼ်တႄႉၵေႃႈ တိုၵ်ႉသိုပ်ႇတုၵ်းယွၼ်းဝႆႉ တႃႇတေလႆႈၶႂၢင်ႉၶၢတ်ႇဢွၵ်ႇၸွမ်း ၶွင်သိုၵ်းမၢၼ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသိုၵ်းယၢင်းၼႆၶႃႈဢေႃႈ။ တေလႆႈဝႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်သိုၵ်းယၢင်း တပ်ႉပႂ်ႉလႅၼ်လိၼ် BGF တူၵ်းလူင်း တႃႇတေၶၢတ်ႇဢွၵ်ႇတီႈ ၶွင်သိုၵ်းမၢၼ်ႈၼႆႉသေၼႃႇ မိူဝ်ႈဝၼ်းထီႉ 23 ၼၼ်ႉ ဢၼ်ပဵၼ်ၵႅမ်ၸွမ်ၸိၵ်း ၸႂ်ႈဝႃႈ ဢၼ်လၢတ်ႈၶွင်ၵႆၼၼ်ႉၼေႃႈၶႃႈ ၵႅမ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ပဵၼ်ၸွမ်သိုၵ်းလူင် သူဝ်းဝိၼ်းၼႆၶႃႈ လႆႈဢွၵ်ႇၶၢဝ်းတၢင်း မိူဝ်းႁူပ်ႉထူပ်း သူၼ်းတုမ်ၶိုၼ်း ၽူႈဢွၼ်ႁူဝ်သိုၵ်းယၢင်း တပ်ႉပႂ်ႉလႅၼ်လိၼ် တီႈဝဵင်းၽႃဢၢၼ်ႇၼႆၶႃႈ။ ၵူၺ်းၵႃႈ ဢမ်ႇမီးလွင်ႈဢွင်ႇမၢၼ်ၼႆၶႃႈ။ ယူႇတီႈတပ်ႉသိုၵ်းယၢင်း တပ်ႉပႂ်ႉလႅၼ်လိၼ်တႄႉၵေႃႈ တိုၵ်ႉသိုပ်ႇတုၵ်းယွၼ်းဝႆႉ တႃႇတေလႆႈၶႂၢင်ႉၶၢတ်ႇဢွၵ်ႇၸွမ်း ၶွင်သိုၵ်းမၢၼ်ႈၼၼ်ႉၼႆဢေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဝႆႉတီႈႁွင်ႈၵၢၼ်ၶၢဝ်ႇ SSPP Info တၢင်ႇဝႆႉၶႃႈ။ ၶၢဝ်ႇငၢဝ်းပဵၼ်ၸိူင်ႉၼႆၼႆၶႃႈဢေႃႈ ပီႈၼွင်ႉႁဝ်း။ ၵမ်းၼႆႉၶႃႈ တေယွၼ်းမႃးသိုပ်ႇဢၢၼ်ႇတၢင်းၼၼ်ႉ ထိုင်ပီႈၼွင်ႉႁဝ်းၶႃႈထႅင်ႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၶႃႈၼေႃႈ တွင်ႈတၵ်ႉမႃးလႆႈယူႇၶႃႈဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼႂ်းလႅင်းဢိၼ်ႇထႃႇၼႅတ်ႉ ဝႃႈသင်ဝႃႈၸိူင်ႉၼႆ ပဵၼ်ၸိူင်ႉႁိုဝ်ၽွင်ႈၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၼႅတ်ႉၵေႃႈဢမ်ႇပေႃးလီၶႃႈၼေႃႈ မိူၼ်ၼင်ႇၶၢဝ်းၾူၼ်ၼႆႉၼႃႇ ၶၢဝ်းၾူၼ်ၸႂ်ႈ ၶၢဝ်းၵတ်း ၶၢဝ်းၵတ်း ၵူၺ်းၵႃႈ ၾူၼ်တူၵ်း တီႈၸႂ်မၢၵ်ႇႁူမ်ႇယူႇလႄႈ မီးၽႃႈၾူၼ်ဝႆႉ ၼႅတ်ႉဢမ်ႇပေႃးၶႅမ်ႉ မိူဝ်ႈၼႆႉၶႃႈၼႃႇ။ မႃးဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈၶႃႈ။ ယိၼ်းၸူမ်းတွၼ်ႈတႃႇမွၵ်ႇ ယဝ်ႉၵေႃႈ ႁူဝ်ၸႂ်တီႈဢၼ်တွၼ်ႈမႃး ယဝ်ႉၵေႃႈ ပၼ်တၢင်းႁၼ်ထိုင် ပီႈၼွင်ႉၶႃႈ ၽိူမ်ႉထႅမ်ၶေႃႈမုၼ်းမႃးဝႃႈ ၼႂ်းဝဵင်း ၼွၵ်ႈဝဵင်း ဢၼ်ၸမ်သီၽႅင်ႇ ၸိူဝ်းၼၼ်ႉၵေႃႈ ဢွၼ်ၵၼ်ပၢႆႈ ဢမ်ႇမီးလွင်ႈၽွမ်ႉၵၼ်သေဢိတ်း ပၢႆႈသိုပ်ႇပၢႆႈၵူၺ်းၼႆဢေႃႈ ႁဵတ်းၼၼ်ၶႃႈ။ ဢမ်ႇမီးလွင်ႈၽွမ်ႉၵၼ်သေဢိတ်း ပၢႆႈသိုပ်ႇပၢႆႈၵူၺ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢပ်ႉတဵတ်ႉမႃး ငၢႆႈငၢႆႈၵေႃႈ တွၼ်ႈသီသႅင် မိူဝ်ႈဝႃးၼႆႉၼေႃႈ ယိၼ်းၸူမ်းၶႃႈ။ ၼႃႈၵွင်ႈမူၼ်း သေထွမ်ႇယူႇဢေႃႈ ယူႇၼႃႈၵွင်ႈမူၼ်းၼေႃႈ ၼႃႈၵွင်ႈမူၼ်း ဝၢၼ်ႈလႂ်ၶႃႈၼႆႉ ထၢမ်ဝၢၼ်ႈဢၼ်သႂ်ႇမွၵ်ႇၶွမ်ႇတွင်းၼႆႉ တီႈၼႃႈၵွင်ႈမူၼ်းၼႆႉ ၼႃႈၵွင်ႈမူၼ်း ၵွင်ႈမူၼ်းယူႇၼႂ်းၼႃႈၼၼ်ႉၼႃႇ မိူဝ်ႈၵေႃႉလဵၵ်ႉၵႆႉလႆႈၵႂႃႇၶႃႈၼႃႇ။ ယဝ်ႉၵေႃႈ ၼမ်ႉလိၼ်း ၼမ်ႉလိၼ်းၼႆႉ ၸွင်ႇပိူၼ်ႈတိုၵ်ႉဢၢပ်ႇၵၼ်ယူႇ ၵေႃႈဢမ်ႇႁူႉဝႃႈ မၼ်းယူႇတီႈလႂ် ပေႃးတႄႉဝႃႈ မၼ်းၸိုဝ်ႈသဵင်ယႂ်ႇၶႃႈၼႃႇ။ မၼ်းၸႂ်ႈသဵင်ၼႆႉ တႄႉ ၵူၼ်းဝတ်ႉပိူၼ်ႈၵႆႉဢၢပ်ႇၵၼ်ၼၼ်ႉၼႃႇ ၼမ်ႉလိၼ်ၼႆႉ မိူဝ်ႈလဵဝ် ၸွင်ႇတိုၵ်ႉမီးယူႇတႄႉႁေႃႈၼႃႇ ၼမ်ႉလိၼ်ၼၼ်ႉၼႃႇ။ မၼ်းပဵၼ်ၼမ်ႉလိၼ်သၽႃႇဝ ၼမ်ႉလိၼ်ပိူၼ်ႈႁဵတ်းဢဝ်ႁေႃႈၼႃႇ တီႈၼႃႈၵွင်းမူးၼႆႉၶႃႈၼႃႇ မၼ်းမီးၼမ်ႉလိၼ်ဢၼ်ၼိုင်ႈၼႃႇ ၸႂ်ႈၶႃႈ။ ထွမ်ႇယူႇတီႈဝဵင်းမူႇၸေႊၶႃႈ။ ဢေႃႈၶႃႈ မႂ်ႇသုင် ပီႈၸဝ်ႈမူႇၸေႊ။ မိူဝ်ႈလဵဝ် မူႇၸေႊၼၼ်ႉၶႃႈ မႆႈယဵၼ်ၼႃႇ ၸွင်ႇမႅၼ်ႈၶႃႈ မိူဝ်ႈလဵဝ်ၼႆႉ။ တၢင်းပွတ်းႁွင်ႇတႄႉ လူႇလိူတ်ႈဢမ်ႇပႆႇၵႃးၶႃႈ ၶဝ်လူႇပႃး ၼိူဝ်ႉပႃးတင်းတူဝ်ၸဝ်ႈၵဝ်ႇၶဝ် မီးၸေးၵျႃႇဢေႇ တူၵ်းၸႂ်လူႇၼိူဝ်ႉၸိူင်ႉႁိုဝ်ၼၼ်ႉ။ မႃးထႅင်ႈၶႃႈ ၶုၼ်ၽိထႃးလႄႈ ၶဝ်ႁဵတ်းၵၢၼ်မိူင်း ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းလႄႇ ဝၼ်းလူင် ဝၼ်းလိူၼ်မူၼ်း သေယဝ်ႉ ပိူၼ်ႈၵႃႈပဵၼ်ဝၼ်းၶုၼ်လႄႈ သမ်ႉပဵၼ်ဝၼ်းၶုၼ်လႄႈ မၼ်းတေလႆႈယူႇႁဵတ်းၵၢၼ် 19 ပီ ၼၼ်ႉ 9 ပီၼႆႉ ၶဝ်ပႆၶႂ်ႈၼႃႇ ၸွင်ႇတေမၢၼ်ႇငႅၼ်းလႆႈ ထိုင်ၶႃႈ တေလၢတ်ႈလႆႈ ပဵၼ်တီႈၼႃႈၵွင်းမူး ဢေႃႈ ယူႇတီႈၼႃႈၵွင်းမူး သေထွမ်ႇၼႆၶႃႈၼေႃႈ။ မၢႆတွင်းပဵၼ်ဝၼ်းလိူၼ်မူၼ်းၶႃႈ။ ဢေႃႈ ဢၼ်ၼႆႉပဵၼ် ဢိတ်ႇသရႃႇၶႃႈ ယူႇၼႆႉ တၵ်းၼႆႉတူၺ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ မိူဝ်ႈဝႃးပဵၼ်လိူၼ်မူၼ်းၼေႃႈ။ ပၼ်ႁႅင်းႁပ်ႉထွမ်ႇယူႇတီႈ ပၼ်ႁႅင်းႁပ်ႉထွမ်ႇယူႇၶႃႈဢေႃႈ။ ႁွင်ႉမၢၵ်ႇတၢင်းပဵၼ်မၢၵ်ႇၼမ် ဢေႃႈ ၼႃႇၶႃႈ တၢင်းပဵၼ်ပၢႆၶႃႈၼႃႇ။ ပၼ်ႁႅင်းႁပ်ႉထွမ်ႇယူႇတီႈမူႇၸေႊၶႃႈ ၾူၼ်တူၵ်းၵႂႃႇလၢင်းၼႃႇ ပီႈၼွင်ႉ။ ဢေႃႈ ၸႂ်ႈႁႃႉ ဢေႃႈ ၼၼ်ႉၼေႃႈ ဝႃႈၶဝ်ၵႂႃႇၾူၼ်တူၵ်းၼေႃႈ တၢင်းပဵၼ်မၢၵ်ႇလႅင်းၶႃႈ။ ဢေႃႈ တၢင်းပဵၼ် ဢၼ်ၶဝ်ဝႃႈ တၢင်းပဵၼ်တႆးၼႆႉ လီၵူဝ်ၼႃႇဝႃႈၼႃႇ။ ပေႃးႁဵၼ်းဝၼ်းဝၼ်း တေဢဝ်ၶေႃႈမုၼ်းဢၼ်ၼႆႉ မႃးသျႄးၼႄၵၼ်ၶႃႈၼႃႇ။ ပေႃးၵိၼ်ၸေးၸိူင်ႉၼႆ ယဝ်ႉၵေႃႈ လၢႆလၢႆမဵဝ်းၶႃႈၼႆႉ မၼ်းႁဵတ်းႁႂ်ႈပဵၼ် ပေႃးပဵၼ်ယဝ်ႉၼႆ မၢင်ၵေႃႉၼႆႉၼႃႇ ပဵၼ်သထေး ပဵၼ်ၵူၼ်းမီးငိုၼ်းၼႃႇ မူတ်း ၸႂ်မၼ်းႁႅင်း မၼ်းလႆႈသဵင်ႈငိုၼ်းလီဢႃႈ။ ဢေႃႈ မၼ်းၸင်ႇဝႃႈ မူတ်းတႄႉတႄႉၼႆႉၵေႃႈ 1 ပီၵႂႃႇႁႃမေႃ ၼိုင်ႈၵေႃႉၵေႃႈ ထၢင်ႇဝႃႈ လၢၼ်ႉတႆးၵေႃႈ ဢွၵ်ႇတႆးမႃးၼေႃႈ။ ပေႃးၸမ်မႃးၵေႃႈ 9 လိူၼ်ၼႆႉၵေႃႈ ၼိုင်ႈပွၵ်ႈ 8 လိူၼ်ၼႆႉၵေႃႈ ၼိုင်ႈပွၵ်ႈၵေႃႈ ၼိုင်ႈပွၵ်ႈ လႆႈသဵင်ႈငိုၼ်းႁႂ်ႈၼႆႉ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ လူင်ပွင်ၸိုင်ႈ မၢင်မိူင်းတႄႉ ပိူၼ်ႈၵေႃႈပၼ်ၾရီးၶႃႈၼႃႇ ၼႂ်းၵၢၼ်ၵႂႃႇလၢင်ႉတႆး ဝႃႈသင်ဝႃႈ ႁဵတ်းၸိူင်ႉၼႆ။ မႂ်ႇသုင်ၶႃႈ မိူဝ်ႈလဵဝ် ဢေႃႈ မႂ်ႇသုင်ၶႃႈ မိူဝ်ႈလဵဝ်ၼႆႉသမ်ႉ ဝႃႈၵႂၢင်ႈယဝ်ႉၶႃႈဢေႃႈ ဝႃႈဢမ်ႇႁူႉတေၵႂႃႇတၢင်းလႂ်ယဝ်ႉ တေလႆႈပၢႆႈၵႂႃႇတၢင်းလႂ် ဢမ်ႇႁူႉယဝ်ႉ။ ဢေႃႈ ၵေႃႈၸႂ်ဢမ်ႇလီတႄႉယဝ်ႉၶႃႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း သၢႆမွၵ်ႇၶမ်းၵေႃႈ ဢီးလူလႄႈတႄႉၶႃႈၼႃႇ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ဝႃႈ လိူဝ်သေၶတ်းၸႂ် ဢဝ်ၶၢဝ်ႇမႃးဢပ်ႉတဵတ်ႉၼႄၵၼ် ၵူႈဝၼ်းၵူႈဝၼ်းၼႆႉၼႃႇ။ ၵႆၽေးလူဝ်ႇဝႄႈၽေး ၸမ်ၽေးယႃႇပေၵူဝ်ၽေးၶႃႈဝႃႈၼႆၼေႃႈ။ ဢေႃႈၶႃႈ ၼၼ်ႉၼႃႇဝႃႈၼေႃႈ။ ဢီးလူၼႃႇ မၼ်းႁဵတ်းသင်ၵေႃႈဢမ်ႇႁူႉၼေႃႈ မိူင်းႁဝ်းၼႆႉ သုၵ်ႉသၵ်ႉတႄႉတႄႉၼႆႉ။ မိူဝ်ႈဝႃးၼႆႉၵေႃႈ လႆႈႁၼ်ပီႈၼွင်ႉၶႃႈၵေႃႉၼိုင်ႈ လၢတ်ႈမႃး ပေႃးတေၶုတ်းလုၵ်းလီၼႃႇၼေႃႈ တၢင်းပွတ်းတွၼ်ႈထုင်ႉပူင်းၼႆႉသမ်ႉ ပေႃး တၢင်းပွတ်းတွၼ်ႈသီႇသႅင်ႇၸိူဝ်းၼႆႉၶႃႈယူႇၼေႃႈ ၸႂ်ႈႁိုဝ် ၸွင်ႇတၢင်းပွတ်းၸိုင်ႈ တၢင်းပွတ်းတွၼ်ႈၸိူဝ်းပုၼ်ႉၼႃႇ ပေႃးၶုတ်းလုၵ်းလိၼ် လူင်းၵႂႃႇဢိတ်းၵူၺ်းၵေႃႈ ၼမ်ႉဢွၵ်ႇမႃးယဝ်ႉႁဵတ်းၼႆ ၸႂ်ႈၶႃႈ။ လွႆၵေႃႈသမ်ႉမီးၼႆဝႃႈၼႃႇ။ ပႃၵၢပွင်ၵေႃႈ တေငၢႆႈၼႆၼေႃႈ။ ၼၼ်ႉၼႃႇ မိူဝ်ႈဝႃးႁဝ်းၵေႃႈမႃးသျႄးၼႄၵၼ် ၽွင်းငဝ်းလၢႆးမိူင်းသုၵ်ႉၼႆႉ ထုၵ်ႇလီလႆႈႁၢင်ႈႁႅၼ်းသင်ၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ဢီႇမဵတ်ႉထူဝ်ႇၼဝ်ႈ ၼမ်ႉၽိတ်ႉ ၼိူဝ်ႉသတ်း ဢေႃႈ ၼိူဝ်ႉယွင်ႈႁႅင်ႈ ၼိူဝ်ႉယဵတ်ႈသႂ်ႇ ဢေႃႈ ၸႂ်ႈတႄႉၼေႃႈ ဢီႇမဵတ်ႉၼႆႉ ဢီႇမဵတ်ႉၼႆႉၵေႃႈ ၵိၼ်ငၢႆႈတႄႉၼေႃႈ ဢီႇမဵတ်ႉႁႅင်ႈ ဢီႇမဵတ်ႉၸေႈ ၸိူင်ႉၼႆ ယဝ်ႉၵေႃႈ ၼေႃႇၸေႈ ၸိူင်ႉၼႆ ၼေႃႇ ပိူၼ်ႈႁွင်ႉသင်ၼႄႇ ၼေႃႇတီႈဢၼ်ပိူၼ်ႈဢဝ်မႃးၸေႈၵိၼ်ၼႆႉ ၵူႈၵေႃႉ ၼေႃႇႁႅင်ႈဢႃႈ ဢၼ်ၼႆႉၵေႃႈ ၶႅမ်ႉတႄႉၼႄႇ ၼေႃႇႁႅင်ႈၵေႃႈဝၢၼ်ၼေႃႈ ဢမ်ႇလႆႈၵိၼ်ႁိုင်ဢဝ်တႄႉၼႄႇ ဢူဝ်း သႂ်ႇမွၵ်ႇႁွမ်မၵ်ႉၼႃႇၵူၺ်း ၼေႃႇႁႅင်ႈ ယဝ်ႉၵေႃႈ ဢီႇမဵတ်ႉ ၸိူင်ႉၼႆႁႃႉ ပေႃးဝႃႈႁဝ်းၶႃႈမႃးတူၺ်း တၢင်းၵိၼ်တႆး ၶဝ်ႈၽၵ်းတႆးႁဝ်းၼႆႉ မၼ်းဝၢၼ်ၼႃႇၶႃႈၼႃႇ ၵူႈၵေႃႉ မၼ်းဝၢၼ်ၼႃႇၶႃႈၼေႃႈ။ ထွမ်ႇသီႇလွင်ႈယႂ်ႇ လီႁူႉတူၵ်းလိုၼ်း 1 ၸူဝ်ႈမူင်း ပၼ်မၢႆ 96 ၶႃႈ ၶွပ်ႈၸႂ်တႄႉတႄႉၼႆၶႃႈၼေႃႈ။ ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၶုၵ်းၸႂ်လႆႈမိူဝ်ႈႁဝ်း ၶဝ်ႈႁူးထမ်ႈမိူင်းၵုတ်ႈႁႃ ၶုတ်းသႅင် ဢမ်ႇႁူႉၵူဝ် တၢင်းၼႂ်းမၼ်းမီးမႅင်းဝိင်ႇပၢႆႈ ႁဝ်းတူၵ်းၸႂ်ယူႇၼႆၼေႃႈ။ ၸႂ်ႈယဝ်ႉၶႃႈၼေႃႈ။ ဢေႃႈ ၶႂၢင်းပၼ်ဢိတ်းၶႃႈၼႃႇ သဵင်တေယဵၼ်ၵႂႃႇပဵၼ်ၵမ်းပဵၼ်ၵမ်းၼႆ။ လုၵ်ႈၸိၼ်ႉပွမ် ထွမ်ႇဝၢႆးၶိုၼ်ႈယဝ်ႉ 54 မိၼိတ်ႉသေ ပၼ်မၢႆ 19 ယိၼ်းၸူမ်းလႆႈၾၢင်ႉလွင်ႈၵိၼ် ၸႂ်ႈယဝ်ႉၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈယဵၼ်ၵေႃႈ လႆႈငိူင်ႉဝႄႈၵႂႃႇယူႇၸွမ်းႁႆႈၸွမ်းၵၢၼ် ၽွင်ႈ ၵမ်ႈၽွင်ႈၵေႃႈ လႆႈၵႂႃႇတၢင်းတူၼ်ႈတီး မိူဝ်ႈၼႆႉသမ်ႉဝႃႈ သဵၼ်ႈတၢင်းတူၼ်ႈတီးသမ်ႉ ထုၵ်ႇပိၵ်ႉဝႆႉၼႆၶႃႈဢေႃႈ။ ယၢပ်ႇၸႂ်တႄႉ ဢလူဝ်းၼေႃႈ ယၢပ်ႇၸႂ်တႄႉဝႃႈ မိူင်းၵူၼ်းလူင်ၼႆႉၵေႃႈ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ၼေႃႈ။ ပၢင်တိုၵ်းသီႇသႅင်ႇ ထွမ်ႇၶိုၼ်ႈယဝ်ႉ 10 မိၼိတ်ႉ လႄႈ ပၼ်မၢႆ 2 ၶႃႈဢေႃႈ။ မိူင်းတႆးပဵၼ်ၾႆး ႁွင်ႇၸၢၼ်းတႆး ဢၢၼ်းယူႇၵၢင် ဢမ်ႇႁူဝ်ဢမ်ႇႁၢင်သေ ၶၢမ်ႇၵႂႃႇထႅင်ႈ ၸူဝ်ႈပၢၼ်သိုၵ်းယွႆႈယမ်းထႅင်ႈယဝ်ႉၼေႃႈဝႃႈ။ ဢူဝ်ႈၼေႃႈ ထွမ်ႇယူႇတီႈတၢင်းၼမ်ႉၸၢင်ၼႆႉၶႃႈ လႆႈယိၼ်းၸႅင်ႈလႅင်းလီယူႇဢေႃႈၶႃႈ။ ယုမ်ႇၶႃႈဢေႃႈဝႃႈ ၶေႃႈမၢႆ 3 ၼၼ်ႉ ယွၼ်ႉဝႃႈလႆႈတူဝ်ထူပ်းယဝ်ႉ။ ဢူဝ်ႈ ႁဵတ်းၼၼ်ႁႃႉ။ ၸႂ်ႈယဝ်ႉ ဢမ်ႇဝႃႈႁဝ်းၶႃႈတေပဵၼ်ၵူၼ်းသႅၼ်းပၢၼ်လႂ်ၵေႃႈယဝ်ႉၼႃႇ လွင်ႈတိုဝ်းၵမ်သိၼ်ၼႆႉ မၼ်းပဵၼ်လွင်ႈလီၶႃႈ ဢမ်ႇဝႃႈၶိူဝ်းသင်ၵေႃႈယဝ်ႉၼႃႇ။ ပေႃးပဵၼ်တၢင်ႇမိူင်းၼႆႉၶႃႈၼႃႇ ၽိတ်းသိၼ်ၶေႃႈ 3 ၼႆႉ ၽိတ်းသိၼ်ၵေႃႈ ဢမ်ႇၸႂ်ႈၵူၺ်း ၽိတ်းပၵ်းပိူင်မၢႆမီႈၸွမ်းၵွၼ်ႇၼႆ တေလၢတ်ႈၼႄႁေၼႆၶႃႈ။ ဢၼ်ၼႆႉပဵၼ်လွင်ႈတႄႉၼႃႇ ၵူႈၵေႃႉ။ ၸိူင်ႉတီႈဢၼ်သၢႆမွၵ်ႇၶဝ်မႃးသျႄးၼႆႉ ၵမ်ႈၼမ်ၼႆႉ မၼ်းပဵၼ်တၢင်းႁူႉ မၼ်းဢမ်ႇၸႂ်ႈဝႃႈၼႂ်းႁဝ်းၵူၺ်းၼေႃႈ တီႈၼွၵ်ႈမိူင်းပိူၼ်ႈၵေႃႈ တိုဝ်းၵမ်ယူႇႁေ ၶႂ်ႈဝႃႈႁဵတ်းၸိူင်ႉၼႆ။ မိူၼ်ၼင်ႇမၢင်မိူင်းၼႆႉ ၽိတ်းသိၼ်ၶေႃႈ 3 ၵူၺ်းၼႃႇ ပိူၼ်ႈၸႂ်ႉၶေႃႈၵႂၢမ်းၸိူင်ႉမိူင်းႁဝ်းၵႂႃႇၼေႃႈ ပိူၼ်ႈၵေႃႈတေဝႃႈ မီးမေးယဝ်ႉၵေႃႈ ၵဝ်းၽူႈယိင်းထႅင်ႈ ၵေႃႈၵဝ်းၽူဝ်ဝႆႉသင်သင်ႁႂ်ႈၼႆ။ ဢၼ်ၼႆႉၼႆႉ ဢဝ်ပၵ်းပိူင်မၢႆမီႈဝႃႈၼႆ ဢူဝ်ႈ ၽိတ်းပၵ်းပိူင်ၼႃႇ တေလၢတ်ႈၼႄႁေ ပဵၼ်ၸႂ်ပဵၼ်ၶေႃႈဝႃႈ။ ပၼ်ႁႅင်းႁပ်ႉထွမ်ႇယူႇၶႃႈ။ ပေႃးမႃးဝူၼ်ႉတူၺ်းယဝ်ႉ ပၢင်တိုၵ်းၼႆႉ မိူၼ်ၼင်ႇဝႃႈပဵၼ်ပၢင်တိုၵ်း ႁိမ်ဢဝ်ၼႃႈတီႈမိူင်းတႆး ၸႅၵ်ႇၽႄဢဝ် ႁင်းၽႂ်ႁင်းမၼ်းယူႇ ၵူႈၸၢဝ်းၶိူဝ်းၼၼ်ႉယဝ်ႉၼႆဝႃႈၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ ပဵၼ်ႁဵတ်းၸိူင်ႉၼႆ။ ဢေႃႈၶႃႈ ထွမ်ႇယူႇတီႈလႂ်တၢင်းလႂ်ၵေႃႈ တွင်ႈတၢင်ႇမႃးလႆႈၶႃႈၼေႃႈ။ ၵူၼ်းထဝ်ႈၵေႃႈဢမ်ႇဝႆႉၼႆဝႃႈၼေႃႈ။ ၼၼ်ႉဢဝ်ဝႃႈ မဝ်းယဝ်ႉၵေႃႈ ၶိုင်ဢၢင်ႈၵၼ်ႉၸၼ်ၵူၼ်းထဝ်ႈႁဵတ်းၼႆၶႃႈဝႃႈၼႆၼႃႇ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၶႃႈ ယိၼ်းၸူမ်းၶႃႈ။ NCA ဢမ်ႇမီးယဝ်ႉယူႇၼႆဝႃႈ ၸႂ်ႈဝႃႈပဵၼ်လူင်းလၢႆးမိုဝ်း NCA ၼႆၶႃႈၼႆႉ။ မၢၵ်ႇၵွၼ်ႇတီႈလႂ်ၼႆၼေႃႈ။ ဢေႃႈ မၢၵ်ႇၵွၼ်ႇၼၼ်ႉ ပဵၼ်မၢၵ်ႇၵွၼ်ႇတၢင်းပွတ်းတွၼ်ႈလွႆဢၢင်ႈၶၢင်ၶႃႈၼႃႇ။ ပႃၵပွင်လီၼႃႇၼႆၼေႃႈ။ ဢေႃႈ ၸႂ်ႈယဝ်ႉၶႃႈၼေႃႈ။ ပႃၵပွင်ၼႆႉၵေႃႈ ဝႆႉလႆႈႁိုင်ၼေႃႈ။ လႃႈသဵဝ်ႈထွမ်ႇယူႇၶႃႈ။ တႄႇပၢင်တိုၵ်း 10 မူင်းၵၢင်ၼႂ် ထိုင်ဝၢႆးဝၼ်း 2 မူင်းၶိုင်ႈ။ ဢေႃႈ မိူဝ်ႈဝႃးၶႃႈၼေႃႈ။ ယိၼ်းၸူမ်းတီႈဢပ်ႉတဵတ်ႉၼႆၶႃႈ။ ၼႂ်းတပ်ႉမႃးမီးသိုၵ်းမၢၼ်ႈဝႃႈ ပၢႆႈဢွၵ်ႇမူတ်းယဝ်ႉၼႆဝႃႈ တိုၵ်းယိုဝ်းၵၼ်တႄႉတႄႉဝႃႈဝႃႈ။ ဢေႃႈ မိူဝ်ႈဝႃးပဵၼ်ပၢင်တိုၵ်းႁၢဝ်ႈႁႅင်းၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ ဢေႃႈၶႃႈ မိူဝ်ႈလဵဝ်တႄႉၵေႃႈ ပၼ်တၢင်းႁၼ်ထိုင် ဢုပ်ႇဢူဝ်းၸွမ်းပီႈၼွင်ႉၶႃႈၼႃႇ။ မႃးမႃႉ ၵိူဝ် ၼမ်ႉမၼ်း ၽွင်ဝၢၼ် ၶဝ်ႈသၢၼ် ထူဝ်ႇၼဝ်ႈ မၢၵ်ႇၽိတ်ႉ ပႃဢႅပ်ႇ မူဢႅပ်ႇ ဢေႃႈ ၸႂ်ႈတႄႉၼေႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႇ တေၽိူမ်ႉထႅမ်လၢတ်ႈၼႄၵၼ် ၽွမ်ႉၼၼ်ႉ ၶုၵ်းၸႂ်လႆႈၶႃႈၼႆႉၼႃႇ။ တူၼ်ႈမၢၵ်ႇမွမ်ႈၼၼ်ႉ မီးတီႈလႂ်ၶႃႈလႃႇ ၶႃႈၵျိူၵ်ႈတႄႉ။ တူၼ်ႈမၢၵ်ႇမွမ်ႈၼၼ်ႉ သႂ်ႇမွၵ်ႇႁွမ်ၵႂႃႇလႄႇၵႂႃႇဢႅဝ်ႇတီႈၼၼ်ႈႁေၵေႃႈ ႁၼ်မႅၼ်ႈၼႃႇ ပိူၼ်ႈႁွင်ႉမၢၵ်ႇမွမ်ႈဝႃႈ။ ၶႃႈသႂ်ႇမွၵ်ႇႁွမ်ၵေႃႈ ယင်းတိုၵ်ႉၵႂၢင်ႈယူႇၼႆႉၼႃႇ ၵူႈၵေႃႉ။ မိူဝ်ႈၶႃႈၵေႃႉလဵၵ်ႉၼႆႉ ၶႃႈယၢမ်ႈတီႈဝၢင်းတီႈသူၼ်ႁဝ်းၼႆႉ မီးမၢၵ်ႇၶွပ်ႇဢႃႈ။ ဢၼ်ၼၼ်ႉ ဢမ်ႇၼၼ်ၵေႃႈ ၸိုဝ်ႈမၼ်းမိူၼ်ၵၼ် ႁဝ်းၵေႃႈဢမ်ႇႁူႉယဝ်ႉၼႃႇ မၢၵ်ႇၶွပ်ႇႁႄႉၼႆႉ။ ယဝ်ႉၵေႃႈ မၼ်းမိူၼ်မၢၵ်ႇမွမ်ႈၼႆႉလီလီဢႃႈ။ တူၼ်ႈမၼ်းၵေႃႈမိူၼ် ယဝ်ႉၵေႃႈ ဝႂ်မၼ်းၵေႃႈမိူၼ်ႁႄႉၼႆႉဢႃႈ။ ၵူၺ်းၵႃႈဝႃႈ မိူဝ်ႈၼၼ်ႉၼႆႉ တၢင်းႁဝ်းႁွင်ႉဝႃႈ မၢၵ်ႇၶွပ်ႇၼႆၼႆႉ ၸွင်ႇၸႂ်ႈမဵဝ်းလဵဝ်ၵၼ်ႁႃႉ ၽႂ်ၽူႈႁူႉၶဝ် ၸွႆႈလၢတ်ႈပၼ်ဢိတ်းၶႃႈလူး။ ၶႃႈဝူၼ်ႉဝႃႈ မၼ်းပဵၼ်မၢၵ်ႇမိူၼ်ၵၼ်ၼႃႇ။ ၵူၺ်းၼႃႇ မိူဝ်ႈႁဝ်းၵေႃႉလဵၵ်ႉၼႆႉ ပိူၼ်ႈႁွင်ႉဝႃႈ မၢၵ်ႇၶွပ်ႇ မၢၵ်ႇၶွပ်ႇႁႄႉၼႆႉဢႃႈ။ ယဝ်ႉၵေႃႈ တင်းမၢၵ်ႇမွမ်ႈ တီႈသႂ်ႇမၢၵ်ႇႁွမ်ၵႂႃႇႁၼ်မႃးၼႆႉႁႄႉၼႆႉ မၼ်းမိူၼ်ၵၼ်လီလီဢႃႈ။ ယဝ်ႉၵေႃႈ ယၢမ်ႈၵိၼ်တူၺ်းၵေႃႈ ဢယႃႇသၢင်ႇၵေႃႈ မိူၼ်ၵၼ်လီလီ တိုၵ်ႉၵႂၢင်ႈယူႇ တူၼ်ႈမၢၵ်ႇမွမ်ႈဢႃႈ။ ၵူၺ်းၵႃႈ မၢၵ်ႇမူၼ်ႇတႄႉ ဢမ်ႇၸႂ်ႈၼႃႇ၊ မၢၵ်ႇမူၼ်ႇၼႆႉ ႁူဝ်ယိင်ႈတေယႂ်ႇၼႃႇၼေႃႈ၊ ၵူၺ်းၵႃႈ မၼ်းပဵၼ်ၶိူဝ်းလဵဝ်ၵၼ်ၼႃႇ ထၢင်ႇတႄႉၼႃႇ။ မႂ်ႇသုင်ၶႃႈ ထူဝ်ႇၼဝ်ႈတႆးႁဝ်းၶႃႈ ၵိၼ်ငၢႆႈလိူဝ်သေပိူၼ်ႈၼႆၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၶၢဝ်ႇသၢႆမွၵ်ႇႁွမ် ဢၼ်တၢင်းႁၼ်ထိုင် ဢၼ်ပီႈၼွင်ႉၶဝ်သူင်ႇမႃး ၼႂ်းဝၼ်းထီႉ 25 ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ထိုင် ၵူႈၵေႃႉၵူႈၵူၼ်း တီႈဢၼ် တူင်ႉတၵ်ႉသေ ပၼ်တၢင်းႁၼ်ထိုင်မႃး ၽိူမ်ႉထႅမ်ၶေႃႈမုၼ်းမႃး ႁူမ်ႈဢုပ်ႇဢူဝ်းမႃးလႄႈ ၸိူဝ်းၼႆႉၼႆၶႃႈၼေႃႈ။ ပေႃးဝႃႈ ၶေႃႈၵႂၢမ်း ၶွမ်းမႅၼ်ႉ ဢၼ်လႂ် တူၵ်းႁူင်ႈတူၵ်းႁၢႆၼႆၵေႃႈ ၶႅၼ်းတေႃႈ ဝၢင်းၶႂၢင်းပၼ်သေၵမ်းၼႆၶႃႈၼေႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။